ၼႆႉၵေႃႈ ႁႃႉ ယေႃးၵႃႇၶူဝ်ႇရူဝ်ႇၼႃႇ ဢမ်ႇၸႂ်ႈၼၼ်ႉ ဢမ်ႇၸႂ်ႈတေႃႈ။ လူဝ်ႇႁဵတ်းတူဝ်လုင်းၶဵဝ် တႅင်းသႂ်ႇ တႅင်းသႂ်ႇ ယဝ်ႉၵေႃႈ ႁဵတ်းတူဝ်လုင်းတလၢင်းဝႆႉၶႃႈၼၼ်ႉ။ တူၺ်းလူး မၼ်းတေႁဵတ်းဢီႈသင် ဢမ်ႇႁူႉၶႃႈၼၼ်ႉ။ ဢဝ်လူင်းၶႃႈ ၶူဝ်ႁဵတ်းၼၼ်ႉၶႃႈၼႃႇ။ တူၺ်းလူး လူဝ်ႇၶႂ်ႈၶိုၵ်ႉဝႆႉၵွၼ်ႇၼေႃႈ တူၺ်းလၢႆးမၼ်းတႄႉ။ ၵူၺ်းၼႃႇ တူၺ်းၵႂႃႇတူၺ်းမႃးၵေႃႈ မိူၼ်ယေႃးၵႃႇၶူဝ်ႇရူဝ်ႇၼႃႇဝႆႉၼေႃႈ။ တူၺ်းလူး လူဝ်ႇႁႂ်ႈမိူၼ်လီလီ တူၺ်းလူး။ ယဝ်ႉၵေႃႈ မႃးသပ်းၼမ်ႉမၼ်းႁႂ်ႈၼႆၶႃႈၼႃႇ။ ယဝ်ႉၵေႃႈ မႃးႁေႃႇတွင်ႇထႅင်ႈၵမ်းၼိုင်ႈ။ လူဝ်ႇမၼ်းတေယၢင်ႈထႅင်ႈၵေႃႈ ဢမ်ႇႁူႉဝႃႈ တူၺ်းလူး။ ႁႃႉ လူဝ်ႇၶူဝ်ပေႃးၶႅမ်ႉၼႃႇ တိုၵ်ႉဢဝ်မႃးတူမ်ႈထႅင်ႈၶႃႈၼႃႇ။ လူဝ်ႇၵႂႃႇၶီႈမူတ်းယဝ်ႉဝႃႈ တူၺ်းလူး ၽႃႈႁူမ်ႇၵေႃႈ မီးယူႇၼႅတ်ႈၼႆႉ။ တူၺ်းလူး ၽိၼ်ႉသၢႆႉၽိၼ်ႉၶႂႃထႅင်ႈယူႇၶႃႈၼႃႇ လႅင်ၼၼ်ႉ။ လူဝ်ႇၶူဝ်မိူဝ်ႈၵႆႈ ပေႃးဢႅပ်ႇဝၢၼ်ၼၼ်ႉၼေႃႈ။ ၵမ်းၼႆႉ မၼ်းတေမႃး သၵိရိယႃႇထႅင်ႈ တေယၢင်ႈထႅင်ႈ ႁူႉၼႃႇ။ တူၺ်းလူး သႂ်ႇထူင် လူဝ်ႇလၢႆးမၼ်းၵေႃႈ ၸေႇတီႇ ၼၼ်ႉၶႃႈၼႃႇ။ ယဝ်ႉၵေႃႈ ဢဝ်ထွင်မႃး တေႁဵတ်းမႃး ႁၢမ်ႈထွၵ်ႇယူႇၼေႃႈ မၼ်းၼႃႇ မၼ်းတေပၼ်ႇဢႃႇ ပၼ်ႇမႃး ႁဵတ်းဢွၵ်ႇလွၵ်းမႃးတေႃႈ။ ၼၼ်ႉၶႃႈၼႃႇ လၢႆးသႂ်ႇၵိူဝ်မၼ်းၼႃႇ။ ၼႆႉတႄႉ ၼႃႈတေယၢင်ႈႁူဝ်ၶႃႈၼႃႇ မၼ်းတေၽွင်ဝၢၼ်ၼႃႇ။ ၼႃႈတေၽွင်ဝၢၼ်ၶႃႈၼႃႇ တူၺ်းတႄႉ။ ၵႂၢမ်းမီးသင်တႄႉ ဢမ်ႇႁူႉၼေႃႈ တူၺ်းလူး။ ယဝ်ႉၵေႃႈ ဢဝ်မႃးၼုၵ်ႉသႂ်ႇလေႃးပႅงၶႃႈၼႃႇ ဢီႈသင်ၼၼ်ႉ ၶဵဝ်ၶဵဝ်ၼၼ်ႉ။ ဢမ်ႇတၼ်းႁၼ်ၶႃႈၼႃႇ ဢီႈသင်ၵေႃႈ ဢမ်ႇႁူႉဝႃႈ။ ဢဝ်ၽႃႈမႃးႁေႃႇဝႆႉ ဢဝ်ႁူဝ်ၽၵ်းပိုၵ်ႉ မႃးၶုတ်ႇ မႃးသုၵ်ႈ မႃးသီ မႃးၽႃႇ မႃးတတ်း မႃးတႅပ်း ၵူၼ်းလၢၼ်ႉၵေႃႈ ပေႃးၵႂၢင်မူတ်းယဝ်ႉၼေႃႈ တူၺ်းလူး။ ဢဝ်မႃးသုၵ်ႈၶႃႈၼႃႇ ၵမ်းၼႆႉၼႃႇ။ ၵႂၢမ်းတႆးႁဝ်းၵေႃႈ မၼ်းၼမ်ၼႃႇၼေႃႈ။ ၼၼ်ႉၶႃႈၼႃႇ ဢဝ်မႃးသုၵ်ႈ ဢၼ်လူဝ်ႇ ဢၼ်လဵဝ် တိုၵ်ႉမႃးၵႂၢင်ထႅင်ႈ။ ၼၼ်ႉ ဢဝ်ၽၵ်းမီႇ ဢဝ်ၼၼ်ႉ သၢၵ်ႇၵေႃႈ သၢၵ်ႇငွၵ်းၼႃႇ သၢၵ်ႇတမ် ၸိူင်ႉမိူင်းႁဝ်းၼႆႉ ဢမ်ႇၸႂ်ႈၶႃႈၼႃႇ ၸႂ်ႉၼူတ်ႈဢဝ်ၼေႃႈ တူၺ်းလူး။ ဢဝ်မႃးၶူဝ်ႈၼႂ်းၼမ်ႉမၼ်း ၼၼ်ႉ သႂ်ႇၶိင်သႂ်ႇၶႃႈ ၶူဝ်ႈၵႂႃႇ ႁႃႉ ဢဝ်ၵႂႃႇသႂ်ႇၼႂ်းၼမ်ႉသုပ်းၼၼ်ႉ ၼၼ်ႉ ၽွင်ဝၢၼ်ၵေႃႈ ၵႆႉၶူဝ်းသၼႃႇၼႃႇ ၼႆႉၽွင်ဝၢၼ်ၶႃႈၼႃႇ။ သႂ်ႇ ၼၼ်ႉ ဢဝ်ႁူဝ်ၽၵ်းပိုၵ်ႉမႃးသႂ်ႇ။ တူၺ်းလူး ဢၼ်ၼၼ်ႉၵေႃႈ တိုၵ်ႉႁူမ်ႇၽႃဝႆႉ ၼၼ်ႉ ႁဵတ်းတူဝ်လုင်းတလၢင်းလႅင်ၶႃႈၼႃႇ။ လူဝ်ႇမိူၼ်ၶဝ်ႈလုင်းလိူင် တႄႉၵေႃႈ ဢၼ်ၼႆႉပဵၼ်ၶဝ်ႈလုင်းၶဵဝ်။ လူဝ်ႇဢိူၺ်း ၼူတ်ႈၵႂႃႇၼူတ်ႈမႃး မၼ်းလီႁႅင်း ႁဵတ်းၶဝ်ႈမုၼ်းဝီႇႁူဝ် ၸႂ်ႈယူႇ။ လူဝ်ႇ ယႃႇၶႅပ်းယႃႇၵႃႈ တႄႉ ၶွၵ်ႈၵႂႃႇၶွၵ်ႈမႃး တေပဵၼ်ဢီႈသင်လႄႈ ဢမ်ႇႁူႉၶႃႈၼႃႇ။ ႁဵတ်းၶဝ်ႈသွႆးတေႃႈ လူဝ်ႇပိူၼ်ႈၵႅတ်ႇဢဝ်ၼႆႉၼႃႇ တူၺ်းလူး ဢႅပ်ႇၸႂ်ၶႃႈ ၵႂႃႇလုၵ်ႈၼမ်ႉမႆႈဝႃႈ တူၺ်းလူး။ သီၼၼ်ႉၵေႃႈ ၶဵဝ်ၶဵဝ်ဝႆႉ လူဝ်ႇ တူၺ်းလူး မၢၵ်ႇၽႃႉ သင်ဢီႈသင်ဢမ်ႇႁူႉၶႃႈၼႃႇ။